ၵႄႈထႅင်ႈဢၼ်ႁႂ်ႈပဵၼ်ဢီႈသင်ၼႆ Vicky YH ၼႃႇ YH ၼႃႇ YH ၼႃႇ ပဵၼ်ဢီႈသင်ၼႆ ဢၼ်လႄႇလၢဝ်းၼၼ်ႉၶႃႈၼႃႇ ၼေႃႈ လႄႇလၢဝ်းၼႆႉ ဢၼ်ႁဝ်းၵႂႃႇလႄႇမိူင်းၼႆႉ မိူင်းဝၢၼ်ႈႁႄႈဝၢၼ်ႈၸိူဝ်းၼႆႉၼႃႇ visionary ၼႆႉ Vicky YH ၼႆႉ မၼ်းပဵၼ်ဢီႈသင် Vicky မၼ်းၸိူင်ႉ tour guide ၼၼ်ႉၶႃႈၼႆႉ ၸႂ်ႈၼေႃႈ tour guide ၼႆႉ မိူၼ်ၸိူင်ႉႁဝ်းတေၵႂႃႇလႄႇ ဝဵင်းလိူဝ်ႇ မၼ်းတလေး ၵေႃႉယၢမ်ႈၽႅဝ်ၵေႃႈတေမီး ၵေႃႉပႆႇယၢမ်ႈၽႅဝ်ၵေႃႈတေမီး ပေႃးၼႆ မၼ်းတေႁိုဝ်ၵႂႃႇ ၶီႇၵႃးၵႂႃႇ တေပႆတိၼ်ၵႂႃႇ ႁႃႉ ၵူႈပွၵ်ႈပႆဢိူဝ်ႈၼႃႇ တူၺ်းဢဝ် ၸဝ်ႈမွၼ်းလႃႉ လုၵ်ႉပၵၢၼ်ႇၼႆႉ မႃးႁဵတ်းသင် ၶီႇၸၢင်ႉႁႂ်ႈမႃးလူး ၸႂ်ႈဢႃႈ မႃးသဵင်ႈၵၢမ်ႇတီႈပေႃႇၸူဝ်ႇၼႆႉ ၼႆႉ ပိူၼ်ႈဝႃႈ ႁဝ်းၵေႃႈဢမ်ႇတၼ်းၶိုၼ်ႈၵႂႃႇလႄႈ ငိၼ်းပိူၼ်ႈဝႃႈၼေႃႈ ႁဝ်းၶႂ်ႈဝႃႈၼႆႉ ႁဝ်းၶႂ်ႈဝႃႈၼႆႉ ၸႂ်ႈ ႁဝ်းၼႆႉ Vicky YH ၼႆႉဝႃႈၼႆႉ ပဵၼ်ဢီႈသင်ၼႆ တူဝ်ၵႆႇ တူဝ်ၵႆႇၸိူင်ႉႁိုဝ်ၼႆႉ ပေႃးႁဝ်းၽႅဝ်ၵႂႃႇ ၼိုင်ႈတီႈ ၼိုင်ႈဝၢၼ်ႈ ၼိုင်ႈဝဵင်းၼႆႉ ႁဝ်းတေႁိုဝ်ၵႂႃႇ တေၶီႇသင်ၵႂႃႇ တေၶီႇၵႃးၵႂႃႇ ၶီႇယထႃးၵႂႃႇ ၶီႇႁိူဝ်းမိၼ်ၼႃႇ ပေႃးယဝ်ႉ ၶၼ်မၼ်းမီးၵႃႈႁိုဝ် ၵႃးမီးၵႃႈႁိုဝ် ပေႃးယဝ်ႉ တေလႆႈၵိၼ်တီႈလႂ် တေလႆႈယူႇတီႈလႂ် တေလႆႈၼွၼ်းတီႈလႂ် တေလႆႈၵႂႃႇလႄႇတီႈလႂ် တီႈလႂ်ဢမ်ႇတေလႆႈၵႂႃႇ ၸႂ်ႈၼေႃႈ မၼ်းမီးၶႃႈၼႃႇ တီႈလႂ်ဢၼ်တေဢမ်ႇလႆႈၵႂႃႇၼႆႉၵေႃႈမီး မၢင်ၸိူဝ်းမႃး ႁဝ်းၵေႃႈ မိူၼ်ၸိူင်ႉႁဝ်းၶႂ်ႈဝႃႈၼႆႉ မိူၼ်ၸိူင်ႉ ပေႃးၵႂႃႇတီႈၵဵင်းမႆႇ ပေႃးၵႂႃႇတီႈၵဵင်းမႆႇၼႆႉ တီႈၶူးဝဵင်းတီႈၵဵင်းမႆႇၼႆႉ မၼ်းမီးၵႃၶူဝ်ၼမ်ၼႃႇ ၵႃၶူဝ်ၵႃဢိုဝ်ၼႆႉ ပေႃးႁဝ်းဢမ်ႇႁူႉဢေႃႈ ႁဝ်းၵႂႃႇဢွႆႇတၢင်းၵိၼ်ၵႃၶူဝ်ၼႆႉ မၼ်းၽိတ်းပၵ်းပိူင်ၶဝ် ပိူၼ်ႈတေမႃးၺွပ်းႁဝ်းၼႃႇ ၸႂ်ႈၼေႃႈ။ မဵဝ်းၼၼ်ႉၼႃႇ ႁဝ်းၶႂ်ႈဝႃႈၼႆႉ မဵဝ်း ပေႃးႁဝ်းၽႅဝ်ၼိုင်ႈတီႈၼႆႉ မဵဝ်းလႂ်လီႁဵတ်း မဵဝ်းလႂ်ဢမ်ႇလီႁဵတ်းၼႆႉ ႁဝ်းလူဝ်ႇႁဵတ်းသင်ဝႆႉ လူဝ်ႇႁူႉဝႆႉ ၸႂ်ႈၼေႃႈ။ ႁဝ်းၶႂ်ႈဝႃႈၼႆႉ မၼ်းမီးၸိူင်ႉၼၼ်ၼႃႇ။ မိူၼ်ၸိူင်ႉႁဝ်းၶႂ်ႈဝႃႈၼႆႉ မိူၼ်ၸိူင်ႉၵႂႃႇ ၸဝ်ႈသြႃႇၶဝ်ဝႃႈၼႃႇ ႁဝ်းၵေႃႈဢမ်ႇယၢမ်ႈၽႅဝ် မိူင်းၵလႃး ၸဝ်ႈသြႃႇၶဝ်ဝႃႈ မိူင်းၵလႃးၼႆႉ ပေႃးၵႂႃႇသိုဝ်ႉ ပိူၼ်ႈၶၢႆၵၢတ်ႇၸွမ်းတၢင်း ယၢမ်ႈႁၼ်ပိူၼ်ႈၶၢႆၵၢတ်ႇၸွမ်းတၢင်း ၽယဵၼ်ၼၢင်းၶဵဝ်ၼႃႇ ပေႃးတေဢဝ်ၼႆ ၶဝ်ဢဝ်တိၼ်ၼႆႉၸီႉဝႃႈ ဢဝ်ၼႄႈ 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 ၼႆဝႃႈ။ ၼႆႉပဵၼ်ဢီႈသင် ပဵၼ်ၽိင်ႈထုင်းၶဝ်ၶႃႈလႄႈ။ ပိူၼ်ႈၼႂ်းတႃႁဝ်းမႃးဝႃႈ မႃးႁဵတ်းတေႃႇႁဝ်းလႄႈ ႁဝ်းတေဝႃႈသင် ၵမ်းမၼ်းသၵ်ႉသႂ်ႇၵမ်းၼႆၼေႃႈ မၼ်းမီးမိူဝ်းၼႆ တေဝႃႈၼႆမၼ်းၼႃႇ ၼေႃႈ။ ႁဝ်းလႄႈ ပိူၼ်ႈၶဝ်မႃးႁဵတ်းတေႃႇႁဝ်း ႁဝ်းတေၶၢမ်ႇ ႁဝ်းဢမ်ႇၶၢမ်ႇ ၼေႃႈ။ ႁဝ်းၶႂ်ႈၼႆႉ ၽိင်ႈထုင်းၶဝ်ၼႆႉ မိူၼ်ၼင်ႇႁဝ်းၶႂ်ႈဝႃႈၼႆႉ တႄႉဝႃႈ လဵပ်ႈႁဵၼ်းၵႂႃႇၼိုင်ႈမိူင်းၼႆႉ ႁဝ်းတေလႆႈၵႂႃႇႁဵတ်းသင် ၵႂႃႇလဵပ်ႈႁဵၼ်းၽိင်ႈထုင်းပိူၼ်ႈ ႁႃၶေႃႈမုၼ်းမၼ်း မိူၼ်ၼင်ႇၶႃႈဝႃႈၼႃႇ တေႃႈလဵဝ် ၶႃႈတေလုၵ်ႉမၼ်းတလေး ၶႃႈတေလုၵ်ႉမၼ်းတလေး မႃးတၢင်းယၢၼ်ၼႆႉ တေလႆႈၶီႇၵႃးသင် ပေႃးဢမ်ႇႁူႉ တေထၢမ်ၽႂ် ၸႂ်ႈဢမ်ႇၸႂ်ႈဢႃႈ။ ၶႃႈၶႂ်ႈဝႃႈၼႆႉ ႁဝ်းမီးၵူၼ်းႁူႉၸၵ်း မီးၸဝ်ႈသြႃႇၶဝ်ၼႆႉ ႁဝ်းထၢမ် ပေႃးတေမႃးတၢင်းယၢၼ်ၼႆႉ ၶီႇၼႆႉမႃး ၵႃႈၶၼ်မီးတီႈၼႆႈ မႃးၼွၼ်းတီႈၼႆႈ မႃးၵိၼ်တီႈၼႆႈၼႆႉ ပေႃးဝႃႈႁဝ်းပဵၼ်ၵူၼ်းဢၼ်ဢမ်ႇယၢမ်ႈၽႅဝ်ၼိုင်ႈတီႈၼႆႉ ႁဝ်းတေၵႂႃႇၼႆႉ ဢိုၵ်းၼိုၵ်းၸႂ်ဝႆႉၼႃႇ ၼေႃႈ။ မိူဝ်ႈႁဝ်းယူႇတီႈဝၢၼ်ႈၼႆႉ ႁဝ်းလႆႈမႃးၶိုၼ်ႈဢသွင်ႇတီႈမႄႈမဵဝ်းၼႆႉ ဢၼ်ႁဝ်းၶီၸႂ်ဢွၼ်တၢင်းသုတ်းပိူၼ်ႈၼႆႉ ပဵၼ်ဢီႈသင်ၼေႃႈႁူႉ တေလႆႈၵႅတ်ႇၶူၼ်ႁူဝ်တီႈလႂ်ၼႆႉၼႃႇ။ ပေႃးၶူၼ်ႁူဝ်ၵဝ်ယၢဝ်းမႃးၼႆႉ တေလႆႈၵႅတ်ႇတီႈလႂ်ၼႄႇ ၼေႃႈ။ လုၵ်ႉတီႈဝၢၼ်ႈ ႁမ်ႉၵႂႃႇယူႇတီႈဝဵင်းၼေႃႈ။ မၼ်းမီးလွင်ႈလွမ်မႆႈၸႂ်ဢွၼ်ၼၼ်ႉ ၸိူင်ႉၼႆၼႃႇ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဝႃႈတီႈၼႆႈၼႆႉ ဝီႇၶီႇ YH ဢၼ်ဝႃႈၼႆႉ ယႃႇပေႁႂ်ႈပဵၼ်ၸိူင်ႉၼႆ။ ပေႃးဝႃႈမႂ်းၵႂႃႇၼိုင်ႈဝၢၼ်ႈၼိုင်ႈဝဵင်းၼႆႉ တေလႆႈၵႂႃႇလႄႇၸိူင်ႉႁိုဝ် တေလႆႈၵႂႃႇၸိူင်ႉႁိုဝ် တေလႆႈၶီႇသင်ၵႂႃႇ ၼေႃႈ ၵႃးမီးၵႃႈႁိုဝ် တေလႆႈၼွၼ်းတီႈလႂ် တေလႆႈၵိၼ်တီႈလႂ်ၼႆႉ မၼ်းပဵၼ်ဢီႈသင် ထူဝ်းၵႆႉ မၼ်း မၼ်းပဵၼ်ၵႆႉ ၼေႃႈ ဢၼ်လၢၼ်ႉယုၼ်ႇႁဝ်း မၼ်းၼႃႇ ၶီႇတူဝ်လၢၼ်ႉယုၼ်ႇ မၼ်းၼႃႇ ၼႃႇ မၼ်းၼႃႇ ၼႆႉၶႃႈလႄႈၼႆႉ မၼ်းၼႃႇ ဝဵင်းလိူဝ်ႇၼႆႉၶႃႈလႄႈ မၼ်းတလေး ဝဵင်းလိူဝ်ႇၼႆႉ ၼႃႇ ပေႃးၼၼ် ႁဝ်းမႃးတူၺ်း ၼေႃႈ ၼႃႈလိၵ်ႈဝဵင်းလိူဝ်ႇၼႆႉ မၼ်းတေၼႄႁဝ်းၸိူင်ႉႁိုဝ်ၼႆ ၼႆႉပဵၼ်ဝဵင်းလိူဝ်ႇ မၼ်းတလေး ဢၼ်ဝႃႈၼႆႉ တႄႉၼေႃႈ မၼ်းမီးတီႈလႂ်လႃႇ ၵေႃႈလူး ဝဵင်းလိူဝ်ႇႁဝ်းၼႆႉ မီးတီႈလႂ် မီးတီႈၼႂ်းဢေးသျႃး မီးတီႈဢေးသျႃး ၸဵင်ႇတၢၼ်းဝၼ်းဢွၵ်ႇ မီးတီႈမျၢၼ်ႇမႃႇ မီးတီႈမျၢၼ်ႇမႃႇ မိူင်းမျၢၼ်ႇမႃႇပွတ်းၵၢင် ႁဵတ်းၼႆ ႁဝ်းၶႂ်ႈဝႃႈၼႆ တေႃႈမီးမႃးဢီႈသင် တႃႈလိူဝ်ႇ ၼႃႇ ၼႂ်းဝဵင်းတႃႈလိူဝ်ႇၼႆႉ ၼႆႉ တူၺ်းတီႈၼႆႈၼႆႉ ႁဝ်းတေႁဵတ်းဝႃႈ ဢၼ်ႁဝ်းလူဝ်ႇလႆႈပွင်ႇၸႂ်ဝႆႉ ပိုၼ်းမၼ်းၼႆႉ ၵူၼ်းယူႇသဝ်းမၼ်းၼႆႉ ၾိင်ႈၾႃႉ ၾိင်ႈၾႃႉ ရႃႇသီႇဢုတု ႁဝ်းတေၵႂႃႇၼိုင်ႈတီႈ မိူၼ်ၼင်ႇၸဝ်ႈသြႃႇၶဝ်ၵႂႃႇမိူင်းရတ်ႉသျႃးၼႆႉလူး ၵႂႃႇၼုင်ႈၼႆႉ ၸွင်ႇတေလႆႈ မၼ်းႁိုဝ်လႆႈလူး လူဝ်ႇၶႅင်ႁႂ်ႈတၢႆဢႃႈ။ ၸဝ်ႈသြႃႇၶဝ်ၼႆႉၵေႃႈ ၵႃႈလႆႈႁဵတ်းသင် ၵႃႈလႆႈသုပ်းသိူဝ်ႈလူင် သွင်သၢမ်ထပ်ႉႁေ တိုဝ်းသွၵ်းတိၼ်ႁေ တိုဝ်းမေႃႁူဝ်ႁေ မိူဝ်ႈၼၼ်ႉ ၵႂႃႇဝႃႈ ၵေႃႈပဵၼ်မုၼ်ၸဝ်ႈလူင်ၼႆ ပွႆႇသိုၵ်း ပွႆႇႁူဝ်မၢၵ်ႇၶႅၼ်ႇလဵဝ်လႆႈလူး ၵတ်းတၢႆဢႃႈၼႆႉ ၸႂ်ႈၼေႃႈ။ ႁဝ်းၶႃႈၶႂ်ႈဝႃႈၼႆ တီႈလႂ်တီႈၼၼ်ႈ မိူၼ်ၼင်ႇၾိင်ႈၾႃႉ ယႃႇသီႇဢုတု မၼ်းတလေး ဝဵင်းလိူဝ်ႇၼႆႉ မၼ်းမီးၸိူင်ႉႁိုဝ် ဢလူဝ်ႇ မၼ်းမႆႈၼႃႇ ၶၢဝ်းလိူၼ်လႂ်တေႃႇလိူၼ်လႂ်ၼႆႉ မၼ်းမႆႈႁႅင်းၼႃႇ လိူၼ်လႂ်ၼႆႉ ႁၢမ်းႁႅင်း မၼ်းလီယူႇ မၼ်းလီၵျေႃႇ လိူၼ်လႂ်ၼႆႉ မၼ်းၽူၼ်မႃးၼႃႇ ပေႃးၽူၼ်မႃးၼႆ ၼမ်ႉၼွင်းဢႃႈ မၼ်းတလေးၼႆႉ သင်ၵေႇၵႃႈၼႆႉ ၸူမ်မူတ်း။ ႁဝ်းၶႂ်ႈဝႃႈၼႆၵႃႈ ပေႃးႁဝ်းတေၵႂႃႇလႄႇၼႆႉ ႁဝ်းလူဝ်ႇႁူႉ ၾိင်ႈၾႃႉ ၼိုင်ႈတီႈၼိုင်ႈတီႈၼႆႉ ယႃႇသီႇဢုတု မၼ်းပဵၼ်ႁိုဝ်ၼႆ ႁဝ်းလဵပ်ႈႁဵၼ်းလႆႈ။ ပေႃးတေၵႂႃႇၼႃႇ မႂ်းတေၶီႇႁိူဝ်းမိၼ်ၵႂႃႇ မႂ်းတေၶီႇလူတ်ႉလဵၼ်းၵႂႃႇ မႂ်းတေၶီႇလူတ်ႉၵႃးၵႂႃႇႁႃႉ ၼေႃႈ ၸွၼ်ႇ မႂ်းတေၵႂႃႇလႄႇတီႈလႂ် မႂ်းတေၶီႇဢီႈသင်လႄႇ ၶီႇသင်ၵေႇလႄႇဢႃႈ တေၶီႇသၢမ်လေႃႉဢႃႈ တေၶီႇၵႃးႁႃႉ။ ႁဝ်းၶႂ်ႈဝႃႈၼႆႉ ၼႆႉပဵၼ်ဢီႈသင် တူဝ်ၵႆႇ မိူဝ်ႈႁဝ်းပႆႇၵႂႃႇၼၼ်ႉ ႁဝ်းႁဵတ်းသင်လႆႈ တီႈမၼ်းတလေးၼႆႉ ႁဝ်းတေၵႂႃႇလႄႇတီႈလႂ်ၼႆႉ မၼ်းပႆၼႄပႃး ႁၢင်ႈၽႅၼ်ႇလိၼ်ဢွၼ်ႇမၼ်းၼႆႉ ႁဵတ်းသင် တီႈႁိမ်းလႂ်မီးတီႈလႂ် တီႈႁိမ်းလႂ်မီးတီႈလႂ် ၼေႃႈ တၢင်းၵိၼ်တီႈလႂ်ဝၢၼ် ၵၢတ်ႇမီးလၢႆၵၢတ်ႇ ၼေႃႈ ဢွင်ႈတီႈၽႃႇသႃႇၵိူဝ်းယမ် တီႈလႆႈၵႂႃႇဝႆႈၽြႃး မီးလၢႆတီႈ တီႈလႆႈၵႂႃႇဢႅဝ်ႇလႄႇ မီးလၢႆတီႈ ၸၢင်ႈႁႃၸိူဝ်းၼႆႉပဵၼ်ဢီႈသင် ၵႆႉမၼ်းၶႃႈလႄႈ ၸႂ်ႈၼေႃႈ။ ဢေႃႈ တီႈၼႆႈၼႆႉ ႁဝ်းပႆၵႂႃႇ ႁဝ်းပႆၵႂႃႇၵေႃႈၼႃႇ ၼေႃႈ ႁဝ်းၵႂႃႇႁဵတ်းသင် ႁဝ်းလဵပ်ႈႁဵၼ်းလႆႈ ၼေႃႈ။ ဢမ်ႇၸႂ်ႈမိူင်းႁဝ်းၵူၺ်းဢႃႈ ဢမ်ႇၸႂ်ႈ တၢင်ႇမိူင်းၵေႃႈမီးယူႇ မိူင်းၼၢင်း ၼႂ်းမိူင်းထႆး ပွတ်းႁွင်ႇ ၵမ်းၼႃႇ ပွတ်းႁွင်ႇၼႆႉ မီးဢီႈသင် မိူင်းတႆး ဢမ်ႇၸႂ်ႈၶႃႈၼႃႇ မိူင်းထႆး မိူင်းထႆးပွတ်းႁွင်ႇ တေမီးဢီႈသင်ထႅင်ႈ ၼႂ်းမိူင်းထႆးပွတ်းႁွင်ႇၼႆႉ ၸွင်ႇဝႃႈၶႃႈဝႃႈၼၼ်ႉၼႃႇ ၼင်ႇႁိုဝ် ပိူၼ်ႈတေမႃးထိုင်လဵပ်ႈႁဵၼ်းတီႈၵျွင်းလူင်မူႉႁဝ်းၼႆႉၼႆႉ ႁဝ်းလူဝ်ႇတႅမ်ႈလႆႈၸိူင်ႉၼႆ ၼေႃႈ တေႁိုဝ်မႃး ၼေႃႈ လုၵ်ႉတၢင်ႉ လုၵ်ႉဝဵင်းတၢင်ႉယၢၼ်းႁႄႉ တႃႇမႃးတီႈၼႆႈ တေႁိုဝ်မႃး ႁဝ်းႁဵတ်း ဢႅၵ်ႉတီႇဝီႇတီႇႁၢင်ႈ မၼ်းၸိူင်ႉၼႆ တူၺ်းလႃႈၼႆႉ တီႈမိူင်းထႆးပွတ်းႁွင်ႇၼႆႉ မီးၸိူင်ႉၼၼ်ၼႃႇ ၸႄႈမိူင်းမၼ်းမီး ၵဵင်းႁၢႆး ၵဵင်းမႂ်ႇ မႄႈႁွင်ႈသွၼ် ၸႂ်ႈၼႃႇ မီးၵႂႃႇၸိူင်ႉၼႆ မိူၼ်ၼင်ႇၼႂ်းၵဵင်းမႂ်ႇၼႆႉ တေမီးသင်လၢႆလၢႆ ႁဝ်းၶႂ်ႈလႄႇ ႁဝ်းႁဵတ်းႁႃႉ ႁဝ်းလူလႄႇဢၢၼ်ႇလႆႈထၢၼ်ႈၼႆႉ ႁဝ်းၼႂ်းၵဵင်းမႂ်ႇၼႆႉ မီးဢီႈသင် ၵဵင်းလၢဝ်ၶဝ် မိူင်းၾၢင်ၶဝ် မႄႈဢွၼ်ႇၶဝ် မႄႈတဵင်ၶဝ် ၼေႃႈ ၸိူဝ်းၼႆႉမီးၼမ်ၼမ်ၼႆႉတႄႉၼႃႇ လွင်ႈမၼ်းၶႃႈၼႃႇ မိူဝ်ႈႁဝ်းၶႂ်ႈလႄႇတီႈလႂ် ပႆႇယွင်ႈၶႃႈၼႃႇ ၼႆႉၵေႃႈၶႃႈတိုၵ်ႉတႅမ်ႈၼႃႇ ၵေႃႉလႂ် ၵေႃႉလဵဝ်တႅမ်ႈၼႆႉ မၼ်းႁူႉၶႃႈၼႃႇ မၼ်းဢၼ်ၵၢၼ်မၼ်းလူဝ်ႇႁဵတ်းၼမ်ၼမ်ၼႃႇ ဢၼ်ၼၼ်ႉၵေႃႈၶႂ်ႈႁဵတ်း ၼႆႉၵေႃႈၶႂ်ႈႁဵတ်းၼႆႉ ဢၼ်လႂ်ၵေႃႈ မၼ်းယဝ်ႉတူဝ်ႈလီလီငၢမ်းငၢမ်း ပိူၼ်ႈဢမ်ႇႁဵတ်းၵေႃႈဢမ်ႇလႆႈ ဢၼ်ၼႆႉလွင်ႈၵဵင်းမႂ်ႇၼႃႇ လွင်ႈၵဵင်းမႂ်ႇၼႃႇ တီႈဝဵင်းၵဵင်းမႂ်ႇၼၼ်ႉၼႃႇ ၶဝ်ဝႃႈမိူဝ်ႈၵႆႈ ၶူးဝဵင်းတီႈၵဵင်းမႂ်ႇ ဢၼ်ဝႃႈၼႆႉပဵၼ် မၼ်းမီးတီႈလႂ်ၼႃႇ မၼ်းၵေႃႈမိူၼ်ၼင်ႇမၼ်းတလေးၵေႃႈ မၼ်းၵေႃႈမီးၶူးဝဵင်းၸုင်းႁႄႉ ၽၵ်းတူၸဵင်ႇလႄႈၼႆႉ ၵႂႃႇလၢင်းလႂ်လႆႈၼေႃႈ တီႈႁိမ်းလႂ် မီးတီႈၶဝ်ႈတီႈဢွၵ်ႇ တီႈလႄႇမၼ်းမီးၸိူင်ႉႁိုဝ် ဝိဝ်းပွႆႉမၼ်းမီးၸိူင်ႉႁိုဝ် ၼေႃႈ တီႈၼႆႈ ႁဝ်းၶတ်းၸႂ်တႅမ်ႈဝႆႉပၼ်ၼႃႇ ၽၢႆႇတႆး တႄႉၼေႃႈ ၼႆႉမၼ်းပဵၼ်ၸိူင်ႉၼႆၶႃႈ ဝိၵ်ႉသျိၼ်ႇၼရီႇ ဢၼ်ဝႃႈၼႆႉ ပေႃးၽႅဝ်ၵဵင်းမႂ်ႇ တေလႆႈၵိၼ်တီႈလႂ် တေလႆႈလဵပ်ႈႁဵၼ်းသင် တေလႆႈတူၺ်းသင် တေလႆႈႁဵတ်းသင် ၼေႃႈ တေလႆႈၼွၼ်းတီႈလႂ် တေလႆႈၵိၼ်တီႈလႂ် ယူႇသဝ်းႁႂ်ႈလွတ်ႈၽေးၼႆႉ ၼေႃႈ လွင်ႈၵေႃႇၵၢၼ်ႁၢႆႉဝႃႈ လွင်ႈၽႅတ်ႉလႅၼ်ဝႃႈ ၼေႃႈ ၸၵ်းၵႃႈၸိူင်ႉၼႆ ႁဝ်းႁဵတ်းသင် ႁဝ်းၶႃႈႁဵတ်းသင်လႆႈ တူၺ်းလႆႈဢႃႈ မၼ်းၸင်ႇပေႃးႁဝ်းဢမ်ႇႁူႉၼႆ ႁဝ်းၶႂ်ႈဝႃႈၼႆ ပိူၼ်ႈတေလႅၼ်ႁဝ်း ၸိူင်ႉၼႆ တေလႆႈလဵပ်ႈႁဵၼ်းၼႆ ႁူႉဝႆႉထၢၼ်ႈၼႆ ပိူၼ်ႈလႅၼ်ႁဝ်းလႆႈၼၼ်ႉၶႃႈၼႃႇ။ ဢၼ်ၼႆႉၼႆႉပဵၼ် ပရေႃးၵျႅၵ်ႉ ဢၼ်ၼႆႉၼႆႉပဵၼ်ဢၼ်လႆႈထူၼ်ႈသၢမ် ထီႉသၢမ် ပွၵ်ႈၵမ်း မၢႆသၢမ်ၶႃႈၼႃႇ ဝီႇၵီႇဝႆႉ ဢႅတ်ႉသ် ဢၼ်ဝႃႈၼႆႉ ၸႂ်ႈၼေႃႈ။